မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉၶႃႈ ႁဝ်းသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း လွင်ႈၵၢၼ်ယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းႁူမ်ႈတုမ် ႁူပ်ႉထူပ်းတၢင်းယၢပ်ႇၽိုတ်ႇႁၢဝ်ႈႁႅင်း။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆး ၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း တီႈၼႂ်းမိူင်းႁူမ်ႈတုမ်ၼႆႉ ယဵၼ်းပဵၼ်ငဝ်းလၢႆးၵပ်ႉၵိၼ်း တီႈသုတ်းၼႂ်းလုမ်ႈၾႃႉၵေႃႈဝႃႈလႆႈယဝ်ႉၼႆၶႃႈဢေႃႈ။ လႆႈႁူႉဝႃႈ မီးၵူၼ်းဢၼ်လႆႈၽၢတ်ႇယၢၼ်ဝၢၼ်ႈမိူင်းၼႆႉ မွၵ်ႈ 3.8 လၢၼ်ႉၵေႃႉၼႆဢေႃႈ။ ယူႇတီႈ OCHA လၢတ်ႈဝႃႈ ၽွင်းယၢမ်းလဵဝ်ၼႆႉ မီးၵူၼ်းယူႇမွၵ်ႈ 16.2 လၢၼ်ႉၵေႃႉ လူဝ်ႇလွင်ႈတၢင်းၸွႆႈထႅမ် ယွၼ်ႉၵွပ်ႈပိူဝ်ႈဝႃႈ ပၼ်ႁႃပတိၶၢတ်ႈ ဢၼ်ၵိူတ်ႇၶိုၼ်ႈၼႂ်းပိုၼ်ႉတီႈၶႃႈၼေႃႈ ထိုင်တီႈႁဵတ်းႁႂ်ႈၸိူဝ်းၶဝ်ၼႆႉ လႆႈၽၢတ်ႇယၢၼ်ႁိူၼ်းယေးတီႈယူႇ ႁဵတ်းၸိူင်ႉၼႆ ၸိူဝ်းၶဝ်ၼႆႉၵေႃႈ လူဝ်ႇဝႆႉလွင်ႈတၢင်းၸွႆႈ လၢႆလၢႆတွၼ်ႈ လၢႆလၢႆပၢႆး ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတီႈဢၼ်ထူပ်းတၢင်းယၢပ်ႇ ၵူၼ်းဢၼ်ပၢႆႈၽေးဝႃႈသင်ဝႃႈၸိူင်ႉၼႆၵေႃႈ မီးလွင်ႈၽိူမ်ႉၶိုၼ်ႈၼၼ်ႉၼေႃႈ လုၵ်ႉတီႈ 3.6 ႁေၵေႃႈ ပဵၼ် 3.8 ၼႆဢေႃႈ တႄႇဢဝ်လိူၼ်ထူၼ်ႈ 3 တီႈပူၼ်ႉမႃးၶႃႈ။ လၢႆလၢႆၵေႃႉ လၢႆလၢႆၵူၼ်းၼႆႉၵေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေးတူဝ်ၸဝ်ႈၵဝ်ႇ လၢႆပွၵ်ႈလၢႆၵမ်း ယွၼ်ႉဝႃႈ ပၼ်ႁႃပတိၶၢတ်ႈ တီႈဢၼ်ၵိူတ်ႇၶိုၼ်ႈလႄႈ ဢၼ်တိုၵ်ႉမီးယူႇ မၢင်တီႈမၢင်တွၼ်ႈ ႁဵတ်းၸိူင်ႉၼႆၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ တၢင်းပွတ်းၸဵင်ႇႁွင်ႇဝၼ်းတူၵ်း လႄႈ ပွတ်းၸဵင်ႇၸၢၼ်းဝၼ်းဢွၵ်ႇ။ ယူႇတီႈ OCHA ၼႆႉၵေႃႈ လၢတ်ႈဝႃႈ လွင်ႈပိုတ်ႇတိုၵ်းၵၼ် မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင် တီႈၼႂ်းမိူင်းပၵွၵ်ႉၵူႇ ပေႃးလႄႈသေႃး တၢင်းပွတ်းတွၼ်ႈ မၵူၺ်း တီႈလဵဝ်ၵူၺ်းၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ မွၵ်ႈ 100,000 ၵေႃႉ လႆႈပၢႆႈဢွၵ်ႇႁိူၼ်းၵေႃႈ ယူႇတီႈလွတ်ႈၽေးၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တိူဝ်ႇဢေႇရႃႇဝတီႇ တၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽဝၸၢတ်ႈပၢၼ်ၵူၼ်းမိူင်းႁူမ်ႈတုမ်မိူဝ်ႈလဵဝ်ၼႆႉၵေႃႈ ပဵၼ်လွင်ႈတီႈဢၼ် ၸႂ်ဢမ်ႇလီၸွမ်းၶႃႈၼေႃႈ။ ႁူပ်ႉထူပ်းၺႃးလွင်ႈၵပ်းၵိၼ်း လၢႆၸိူဝ်ႉလၢႆပိူင်ၼေႃႈ။ ၵေႃႈယူႇတၢင်ႇဝၢၼ်ႈတၢင်ႇမိူင်းၼႆႉၵေႃႈ ႁူပ်ႉထူပ်းၺႃးလွင်ႈၵပ်းၵိၼ်း လၢႆၸိူဝ်ႉၼႆႉတင်းၼမ်။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉသမ်ႉပဵၼ်ႁိူဝ်းလူမ်ႉၼႆၶႃႈဢေႃႈၼႆႉ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၸွႆႈထႅမ်သုၼ်ႇလႆႈသုၼ်ႇပဵၼ်ၵူၼ်း IOM လႄႈ UNHCR လႆႈဢွၵ်ႇမႃးပိုၼ်ၽၢဝ်ႇႁူမ်ႈၵၼ် ၼႄၾၢင်ႁၢင်ႈလွင်ႈမႆႈဢူၵ်းမႆႈၸႂ် ၼင်ႇတႄႉတႄႉဝႃႈဝႃႈ ၵဵဝ်ႇလူၺ်ႈလွင်ႈဢၼ်မီးႁိူဝ်းသွင်လမ်း ဢၼ်တၢင်ႇၵူၼ်းမႃးႁူမ်ႈယဝ်ႉၵေႃႈ တေမီးယူႇမွၵ်ႈ 500 ၵေႃႉ ပဵၼ်ၽေးၵိုင်ႉၵၢင်ႉႁေၵေႃႈ ၸူမ်ၼႂ်းၼႃႈၼမ်ႉပၢင်ႇလၢႆႇ မိူင်းႁူမ်ႈတုမ် မိူဝ်ႈဢမ်ႇလၢႆဝၼ်းတီႈပူၼ်ႉမႃးၼၼ်ႉၼႆဢေႃႈ။ လႆႈႁူႉဝႃႈ ႁိူဝ်းတင်းသွင်လမ်းၼႆႉၶႃႈၼႃႇ လုၵ်ႉတီႈၸႄႈမိူင်းရၶႅင်ႇ မိူင်းႁူမ်ႈတုမ် မိူဝ်ႈၽွင်းပၢႆလိူၼ်ထူၼ်ႈ 6 တီႈပူၼ်ႉမႃးၼၼ်ႉ ႁဵတ်းၼႆဢေႃႈ။ ယဝ်ႉၵေႃႈ လႆႈႁူႉဝႃႈ ၸိူဝ်းၶဝ်ၵမ်ႈပႃႈၼမ် သမ်ႉပဵၼ်ပီႈၼွင်ႉၸၢဝ်းရူဝ်ႇႁိၼ်ႇၸႃႇ မၢင်ၸိူဝ်းသမ်ႉၼႆ လုၵ်ႉမႃးတီႈႁူင်းသဝ်းၵူၼ်းပၢႆႈၽေးယႂ်ႇ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈ ၶွၵ်ႉပႃႇသႃႇ ၼႂ်းမိူင်းဘင်ႇၵလႃးတဵတ်ႉၼႆၶႃႈဢေႃႈ။ ၼႆႉၵေႃႈပဵၼ်ပိုၼ်ႉတီႈႁွင်ႉႁပ်ႉၵူၼ်းပၢႆႈၽေးရူဝ်ႇႁိၼ်ႇၸႃႇ 1 လၢၼ်ႉၵေႃႉ တီႈဢၼ်ပၢႆႈၽေးလွင်ႈႁၢဝ်ႈႁႅင်း ႁဵတ်းၸိူင်ႉၼႆၼေႃႈ။ ႁိူဝ်းလမ်းႁႅၵ်ႈၼႆႉ ၶႃႈလမ်းဝႃႈ တၢင်ႇၵူၼ်းၼႆႉ မွၵ်ႈ 250 ၵေႃႉ လႄႈ ၶၢတ်ႇလွင်ႈတိတ်းတေႃႇၵပ်းသိုပ်ႇၵႂႃႇ ႁဵတ်းၸိူင်ႉၼႆၼႃႇ။ ႁိူဝ်းလမ်းထီႉသွင်သမ်ႉၼႆ တၢင်ႇၵူၼ်းၼႆႉ မွၵ်ႈ 280 ၵေႃႉ ဢၼ်ၼႆႉၵေႃႈ ၶႃႈလမ်းဝႃႈ လူမ်ႉတီႈတၢင်းပွတ်းတွၼ်ႈ ဢၼ်ၾင်ႇပၢင်ႇလၢႆႇ ၶဵတ်ႇဢေႇရႃႇဝတီႇ ၼႂ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ လၢတ်ႈပႃးထႅင်ႈဝႃႈ ပႄႉသမ်ႉဝႃႈ ပိူင်ပဵၼ်လႄႈ သဵၼ်ႈသၢႆမၢႆၵူၼ်းလူႉသဵင်ႈၼႆႉ ဢမ်ႇပႆႇၸၢင်ႈလႆႈႁပ်ႉလွင်ႈယိုၼ်ယၼ် ၼင်ႇပဵၼ်တၢင်းၵၢၼ် တီႈႁွင်ႈၵၢၼ်လူင်ပွင်ၸိုင်ႈဝႃႈၼႆသေတႃႉ ၵူၺ်းၵႃႈဝႃႈ UNHCR လႄႈ IOM တႄႉၵေႃႈ မီးလွင်ႈမႆႈဢူၵ်းမႆႈၸႂ် တႄႉတႄႉဝႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၸိူင်ႉၼႆဢေႃႈ။ ၼႂ်း 1 ပီ 1 ပီၼႆႉၶႃႈၼႃႇ ၵေႃႈမီးပီႈၼွင်ႉၸၢဝ်းရူဝ်ႇႁိၼ်ႇၸႃႇ တင်းၼမ်တင်းလၢႆ လႆႈဢွၼ်ၵၼ် ၶီႇႁိူဝ်းဢွၵ်ႇၶၢဝ်းတၢင်း တၢင်းပၢင်ႇလၢႆႇ ႁေၵေႃႈ ၵႂႃႇယူႇတီႈလွတ်ႈၽေးၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶၢဝ်းတၢင်းၶဝ်ၼၼ်ႉတႄႉၵေႃႈ မၼ်းဢမ်ႇပေႃးမီးလွင်ႈႁူမ်ႇလူမ်ႈ ႁဵတ်းၸိူင်ႉၼႆၼႃႇ။ မၢင်ပွၵ်ႈမၢင်လႂ်ၵေႃႈ ၺႃးၽေး ၸိူဝ်းၶဝ်ၼႆႉသမ်ႉၼႆၵေႃႈ ၺႃး ၵေႃႈတေမီးၵူၼ်းဢၼ်ပဵၼ်ၼႅင်သၢၼ် ဢွၼ်ဢဝ်ၸိူဝ်းၶဝ်ၵႂႃႇ ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၸိူဝ်းၶဝ်ၵေႃႈ ၵႂႃႇၸွမ်းၼင်ႇၶေႃႈၸူဝ်းၶဝ်ၼႂ်းၼမ်ႉၶွင် ၸုမ်း ပိူၼ်ႈႁွင်ႉဝႃႈ ၼၢႆးၼႃႈပွႆးၸႃး တေလႆႈဝႃႈ ႁဵတ်းၸိူင်ႉၼႆယူႇၼေႃႈ။ ပိူဝ်ႈတႃႇၵႂႃႇမီးၽဝၸၢတ်ႈပၢၼ်တီႈဢၼ်လီလိူဝ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ မၢင်ၸိူဝ်းၼႆႉၵေႃႈ လႆႈတူၵ်းပဵၼ်ယိူဝ်ႇ လွင်ႈၵူၼ်းၵႃႉၵူၼ်း လႆႈႁဵတ်းၸိူင်ႉၼႆၵေႃႈမီးၼႆဢေႃႈ။ တၢင်းၾၢႆႇ UNHCR ၼႆႉၵေႃႈ လၢတ်ႈဝႃႈ ၼႂ်းပီတီႈပူၼ်ႉမႃးၼႆႉ ၵူၼ်းပၢႆႈၽေးၸၢဝ်းရူဝ်ႇႁိၼ်ႇၸႃႇ ႁၢႆ ဢမ်ႇၼၼ်ၵေႃႈ လူႉသဵင်ႈသၢႆၸႂ် တီႈၼႂ်းပၢင်ႇလၢႆႇ တၢင်းပွတ်းတွၼ်ႈသမုတ်ႉတရႃႇ ဢိၼ်းတီးယႃး တွၼ်ႈၼိူဝ်ၼၼ်ႉ မီးႁိမ်းၸမ် 900 ၵေႃႉၶႃႈ။ လႄႈ သဵၼ်ႈသၢႆမၢႆ ဢၼ်ၸိူဝ်းၶဝ်ၶတ်းၸႂ်ၶီႇႁိူဝ်းႁေ ပၢႆႈၽေးတင်းမူတ်းၼႆႉ မီးယူႇ 6,500 ၵေႃႉ လႄႈ ၸိူဝ်းၼႆႉ။ ပွင်ႇဝႃႈ ၼႂ်း 6,500 ၵေႃႉၼႆႉ ဢၼ်ႁၢႆၵႂႃႇ ဢၼ်ၼႆႉ မီးၸမ်မွၵ်ႈ 900 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ IOM လႄႈ UNHCR ၼႆႉၵေႃႈ တုၵ်းယွၼ်းႁႂ်ႈ ၵူႈပႃႈၵူႈၾၢႆႇ ယုၵ်ႉၸၼ်ႉၼႂ်းၵၢၼ်ၸွႆႈထႅမ်ၸွမ်းႁႃ ၵူၼ်းၸိူဝ်းဢၼ်ၺႃးၽေးၵမ်းၼႆႉ ၼင်ႇဝႆးၽၢႆး ၸိူင်ႉၼႆဢေႃႈ။ ဢေႃႈၶႃႈ လိူဝ်သေၼၼ်ႉၵေႃႈ ၼႂ်းႁွင်ႈၵၢၼ် တင်းသွင်ႁွင်ႈၵၢၼ်ၼႆႉၶႃႈၼႃႇ လႆႈမွၵ်ႇလၢတ်ႈယွင်ႈဢၢမ်းမိူင်း ပင်းၵလႃးတဵတ်ႉ တီႈဢၼ်ၸွႆႈထႅမ်ပၼ်ၵူၼ်းပၢႆႈၽေးရူဝ်ႇႁိၼ်ႇၸႃႇ ပဵၼ်ၶၢဝ်းတၢင်းလၢႆပီတီႈပူၼ်ႉမႃး ယဝ်ႉၵေႃႈ ယိုၼ်ယၼ်ဝႃႈ ဢိင်ၼိူဝ်လွင်ႈတူင်ႉၼိုင်ႁဵတ်းသၢင်ႈၸိူင်ႉၼႆ ယဝ်ႉၵေႃႈ ၵိုင်ႇလီလႆႈႁပ်ႉလွင်ႈၵမ်ႉၸွႆႈ တီႈၸၢတ်ႈၸိုင်ႈလုမ်ႈၾႃႉ ႁဵတ်းၸိူင်ႉၼႆၼႃႇၼေႃႈ။ ဢမ်ႇဝႃႈတေပဵၼ် တေႃႇတူဝ်ၵူၼ်းပၢႆႈၽေး ယဝ်ႉၵေႃႈ ၼႂ်းပိုၼ်ႉတီႈ တီႈယူႇတီႈသဝ်း ႁူမ်ႈပႃးထိုင် မီးလွင်ႈၶတ်းၸႂ်ၼင်ႇတႄႉတႄႉဝႃႈဝႃႈ ပိူဝ်ႈတႃႇၵႄႈလိတ်ႈ လွင်ႈၶွင်ႉၶမ် တေႃႇၵူၼ်းတီႈဢၼ်ႁူပ်ႉထူပ်းၺႃး လွင်ႈၵပ်းၵိၼ်းယူႇ ၸိူင်ႉၼင်ႇၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၶၢဝ်ႇႁႅင်းၵၢၼ်ၼႆၶႃႈဢေႃႈ။ ၽူႈၸၢႆးၵေႃႉၼႆႉၶႃႈ ဢၼ်သူင်ႇတၢင်းၵိၼ်ၼႆၼေႃႈ ထုၵ်ႇၺႃးတီႉၺွပ်းၵုမ်းတူဝ် မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းဝၢႆးဝၼ်း 2 မူင်းပၢႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်ႁေၵေႃႈ တီႉၺွပ်းၵုမ်းတူဝ် ၸၢႆးၵေႃႉၼိုင်ႈ ပဵၼ်ၵူၼ်းမိူင်းႁူမ်ႈတုမ် ၼႂ်းတေႃႇတၢမ်ႇတၢင်းၽိတ်း တီႈဝႃႈပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းၼႆၶႃႈ။ ဝၢႆးႁႂ်ႈၽူႈမီးပုၼ်ႈၽွၼ်းၶဝ် ထူပ်းႁၼ်ၶဝ်ၼၼ်ႉ သူင်ႇတၢင်းၵိၼ်ၶႃႈၼေႃႈ ဢၼ်ၶဝ်ႁွင်ႉဝႃႈ ရၢႆႇတိူဝ်ႇ ၾုတ်ႉရၢႆႇတိူဝ်ႇ ႁဵတ်းၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လၢတ်ႈဝႃႈ သိုပ်ႇၼႆႉၵႂႃႇၵေႃႈ တေၶဵင်ႈၶႅင် ၵူတ်ႇထတ်းၵႂႃႇ ပိူဝ်ႈတႃႇႁၵ်ႉသႃဝႆႉ ၼႃႈၵၢၼ်တၢင်းငၢၼ်း ဢၼ်ႁႄႉႁၢမ်ႈဢမ်ႇပၼ် ႁႅင်းၵၢၼ်ယၢၼ်မိူင်းႁဵတ်းၼၼ်ႉ ဝႃႈၼႆၶႃႈဢေႃႈ။ တွၼ်ႈၼႆႉၶႃႈ ႁဝ်းလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇၽူႇၵဵတ်ႉ တၢင်ႇဝႆႉၶႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉဝႃႈၼၼ်ႉယဝ်ႉၶႃႈၼေႃႈ တီႈၼႂ်းမိူင်းထႆး ပိူၼ်ႈၵေႃႈမီးလွင်ႈၶဵင်ႈၶႅင် ၵူတ်ႇထတ်းႁႅင်းတႄႉၶႃႈၼေႃႈ လွင်ႈႁႅင်းၵၢၼ်ႁဵတ်းၵၢၼ်ၸွမ်းပိူင် ႁဵတ်းၵၢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်း ဝႃႈသင်ဝႃႈၸိူင်ႉၼႆၼႆဢေႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။